မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ် 9 ပီ 2023 ၼၼ်ႉၵေႃႈ လႆႈမီးၶၢဝ်ႇလီမႃးၽၢၵ်ႇတွၼ်ႈပီႈၼွင်ႉၶႃႈ။ ပဵၼ်ၼႃႇယူၵ်ႉၵေႃႉထီႉ 30 ၶွင်မိူင်းထႆး ၶုၼ်သဵတ်ႇထႃႇ လႆႈမႃးလႄႇႁွတ်ႈတီႈဝဵင်းမႄႈသၢႆသေဢမ်ႇၵႃး လႆႈမႃးလႄႇႁွတ်ႈပႃးၼိူဝ်ၶူဝ် တီႈမိူင်းထႆးလႄႈမိူင်းတႆးႁဝ်းၶႃႈ ၸပ်းၵၼ်ၼႆႉၶႃႈၼေႃႈ။ တီႈၼိူဝ်ႁူဝ်ၶူဝ်မႄႈသၢႆ တႃႈၶီႈလဵၵ်းၼႆႉၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ ပဵၼ်တိုဝ်ႉတၢင်းလီတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵေႃႈၼႃႇယူၵ်ႉၵေႃႉထီႉ 30 ၶွင်မိူင်းထႆးၵေႃႈ မႃးလႄႇႁွတ်ႈထိုင်တီႈၼႆႈၼႆၶႃႈၼေႃႈ။ မႃးယုၵ်ႉမိုဝ်း တူင်ႉတၵ်ႉၼႄၽင်ႇမိူင်းတႃႈၶီႈလဵၵ်းပႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇလႆႈၶၢမ်ႈၵႂႃႇၽင်ႇမိူင်းတႃႈၶီႈလဵၵ်းပႃးၼင်ႇၵဝ်ႇၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈၵေႃႈ မႃးပႂ်ႉႁပ်ႉၶူမ်ၸူမ်းတွၼ်ႈ ၼမ်တႄႉၼမ်ဝႃႈၶႃႈၼေႃႈ။ တင်းၸဝ်ႈၼႃႈတီႈတမ်းရူတ်ႇ တင်းၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ မႃးႁပ်ႉမႃးပေႃႉၶႅပ်းႁၢင်ႈၵိုၵ်းၵၼ်။ လိူဝ်သေၵူၼ်းလူင်ၽင်ႇထႆးၵူၺ်းဢမ်ႇၵႃးၵေႃႈ သမ်ႉမီးပႃးပီႈၼွင်ႉတႆးႁဝ်းၶႃႈၵေႃႈ သႂ်ႇသိူဝ်ႈၶူဝ်းတႆးသေ မႃးပႂ်ႉႁပ်ႉပႃးၼႆၶႃႈ ပီႈၼွင်ႉၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ တေလႆႈဝႃႈ ဢမ်ႇငၢႆႈငၢႆႈၼင်ႇၵဝ်ႇၶႃႈၼေႃႈ။ တီႈမႄႈသၢႆၼႆႉၵေႃႈ ပီႈၼွင်ႉတႆးၼမ်တႄႉတႄႉၶႃႈၼႆၶႃႈၼေႃႈ။ သႂ်ႇသိူဝ်ႈၶူဝ်းတႆးၶဝ်ၵေႃႈ မႃးပႂ်ႉႁပ်ႉၼႃႇယူၵ်ႉၼႆၶႃႈ ပီႈၼွင်ႉၼေႃႈ။ လႄႈၵေႃႈ ၼႃႇယူၵ်ႉၵေႃႈ မႃးတူင်ႉတၵ်ႉ မႃးပေႃႉၶႅပ်းႁၢင်ႈၵိုၵ်းၵၼ်ပႃးၼႆၶႃႈ ပီႈၼွင်ႉၼေႃႈ။ ၵေႃႈမိူဝ်ႈဝၼ်းၼၼ်ႉတႄႉၵေႃႈ ၼိူဝ်ၶူဝ်ၵေႃႈ လႆႈပိၵ်ႉဝႆႉ ၸူဝ်ႈၵႅပ်ႉၸူဝ်ႈၵမ်းၼႆၶႃႈၼေႃႈ။ ယွၼ်ႉဝႃႈမီးၵူၼ်းယႂ်ႇၵူၼ်းလူင် ၼႃႇယူၵ်ႉမႃးၼႆၶႃႈၼေႃႈ။ ယဝ်ႉၵေႃႈ ၼႃႇယူၵ်ႉၵေႃႈ လႆႈလၢတ်ႈထိုင်ပႃးလွင်ႈဝႃႈ ႁႂ်ႈၼမ်ႉမႄႈသၢႆ ဢၼ်မီးၼႂ်းၵႄႈၵၢင်တႃႈၶီႈလဵၵ်းလႄႈ မႄႈသၢႆၼႆႉ ၼင်ႇႁိုဝ်မၼ်းတေႁၢင်ႈလီတိူဝ်းတွၼ်းမႃးလိူဝ်ၵဝ်ႇၼႆၼၼ်ႉၵေႃႈ လႆႈလၢတ်ႈလွင်ႈၼႆႉပႃးၽွင်ႈၼႆၶႃႈ ပီႈၼွင်ႉၶႃႈၼေႃႈ။ ၼႆၶႃႈ ၼႆႉၵေႃႈတေပဵၼ်ၼမ်ႉမႄႈသၢႆၼႆၶႃႈၼေႃႈ။ ၸွမ်းႁိမ်းႁွမ်းတၢင်းတႂ်ႈၼၼ်ႉၵေႃႈ ၵူၼ်းမႃးပႂ်ႉတူၺ်းၼမ်တႄႉၼမ်ဝႃႈၶႃႈ။ သၢႆၼမ်ႉမႄႈသၢႆၼႆႉၵေႃႈ တေလႆႈဝႃႈပဵၼ်ၼမ်ႉၵိုၵ်းပိုၼ်းဢၼ်ၼိုင်ႈ ၼႂ်းၵႄႈၵၢင်တႃႈၶီႈလဵၵ်းလႄႈမႄႈသၢႆၼႆၶႃႈၼေႃႈ။ ယွၼ်ႉဝႃႈတီႈမႄႈသၢႆၼႆႉၵေႃႈ မၼ်းပဵၼ်ဝဵင်းၵႃႉဝဵင်းၶၢႆ တၢင်းတႃႈၶၢမ်ႈသွင်ၽင်ႇမိူင်းလႄႈ တေလႆႈဝႃႈပဵၼ်မိူင်းဢၼ်ၶႅၵ်ႇၵေႃႈၵိုၼ်း ငိုၼ်းၵေႃႈၶွၼ်ႈတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵေႃႈဝႃႈမၼ်းပဵၼ်လႅၼ်လိၼ်တီႈသိုဝ်ႉၶၢႆတေႃႇၵၼ် တင်းၽင်ႇမိူင်းတႆးႁဝ်းၶႃႈလႄႈ တင်းၽင်ႇမိူင်းထႆး မၼ်းပဵၼ်လႅၼ်လိၼ်တီႈၼိုင်ႈ တီႈၵႃႉၶၢႆၵၼ်ၼႆၶႃႈၼေႃႈ။ ၼႆၵေႃႈ ပေႃးတူၺ်းၵႂႃႇတၢင်းပုၼ်ႉၵေႃႈ တေလႆႈဝႃႈပဵၼ်ၶူဝ်ၽၢၵ်ႇတၢင်းတႃႈၶီႈလဵၵ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉ တေပဵၼ်တီႈၵၢင်ၶူဝ်ၼႆၶႃႈၼေႃႈ။ ၼႃႇယူၵ်ႉၵေႃႈမႃးယူႇတီႈၼႆႈ ၵေႃႈမႃးပူၵ်းမိုဝ်းၼႄယူႇၶႃႈၼေႃႈ။ ၵေႃႈတေလႆႈဝႃႈပဵၼ်တိုဝ်ႉတၢင်းလီတႄႉတႄႉၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ လႆႈသႂ်ႇသိူဝ်ႈၶူဝ်းတႆးႁေ မႃးပႂ်ႉႁပ်ႉၼႃႇယူၵ်ႉၼႆၶႃႈၼေႃႈ။ ၵေႃႈၼႃႇယူၵ်ႉၵေႃႉထီႉ 30 ၶွင်မိူင်းထႆးၼႆၶႃႈ။ မီးၼမ်ႉတွၼ်းၽွၼ်းလီယူႇ ဢိတ်းဢွတ်းၼႆလႄႈ သင်ဝႃႈပီႈၼွင်ႉၶႃႈၵျိူၵ်ႈၸႂ်ၼႆၵေႃႈ ၶႅၼ်းၼေႃႈ ၵူတ်းလၢႆႉ ၵူတ်းသျႄးဝႆႉ ပၼ်ႁႅင်းၸႂ်ၵၼ်ၽွင်ႈၶႃႈၼေႃႈ။ မႂ်ႇသုင်ၶႃႈ။